ၶႅၵ်ႇ တွၼ်ႈ 30။ ၸၢႆးၼွင်ႉၵေႃႈ ပတ်းပတ်းၽဵဝ်ႈၽဵဝ်ႈ ၼႂ်းသူၼ် တီႈၼိုင်ႈယဝ်ႉတီႈၼိုင်ႈယူႇ။ ၽွင်းမိူဝ်ႈမၼ်းၽႅဝ်မႃး ႁိမ်းတၢင်ႇဝႆ ၼႂ်းသူၼ်ႈမွၵ်ႇၶဝ်ၼၼ်ႉ မၼ်းလႆႈမႃးႁၼ်ပီႈဢၢႆႈမၼ်း ၸၢႆးၸၢႆး တိုၵ်ႉၼင်ႈဝႆႉၼိူဝ်တၢင်ႇၽႅၼ်ဝႆၼၼ်ႉသေ တူၺ်းလိၵ်ႈမၼ်းယူႇ။ ၸၢႆးၼွင်ႉ။ လႆႈငိၼ်းသဵင်ၸၢႆးၸၢႆး ႁွင်ႉၸိုဝ်ႈမၼ်းဝႃႈ ၸၢႆးၼွင်ႉၼႆလႄႈ မၼ်းပဵၼ်ဢၼ်ဢၢမ်းၵႂႃႇတႄႉတႄႉ။ ဢွၼ်တၢင်းၼႆႉ ၸၢႆးၸၢႆးၵူၺ်း ယၢမ်ႈႁွင်ႉမၼ်းဝႃႈ ဢၢႆႈၼွင်ႉ ဢၢႆႈၼွင်ႉၼႆတႃႇသေႇၵူၺ်း။ ပွၵ်ႈၼႆႉ သဵင်လၢတ်ႈၸၢႆးၸၢႆးၼႆႉ ဢၢပ်ႈပဵၼ်သဵင်ဢူၼ်ႈမႃးဝႆႉ။ ၸၢႆးၼွင်ႉၸင်ႇၼႅတ်ႈၵႂႃႇတီႈႁိမ်းၸၢႆးၸၢႆးသေ ပီႈဢၢႆႈႁွင်ႉၶႃႈႁႃႉ။ ၸၢႆးၼွင်ႉၵေႃႈ ၵႂၢင်သေ ႁွင်ႉၸၢႆးၸၢႆးဝႃႈ ပီႈဢၢႆႈၼႆယူႇ။ လႆႈငိၼ်းၼင်ႇၼၼ်လႄႈ ၸၢႆးၸၢႆးၵေႃႈ လွမ်တူၺ်းၼႃႈၸၢႆးၼွင်ႉသေ မႂ်းႁွင်ႉၵဝ်ဝႃႈႁိုဝ်ၵေႃႈ ၸၢႆးၼွင်ႉ။ ဢေႃႈ ၶႃႈၵႂၢင်သေ ႁွင်ႉၽိတ်းဝႃႈ ပီႈဢၢႆႈၼႆဢေႃႈ။ ၸၢႆးၸၢႆးၵေႃႈ ၵူမ်ႈႁူဝ်သေ ၶိုၼ်းလၢတ်ႈဝႃႈ သင်ဝႃႈၵဝ်မီးၼွင်ႉၼႆၸိုင် ၼွင်ႉၵဝ်တေႁွင်ႉၵဝ်ဝႃႈ ပီႈဢၢႆႈၼႆဢိူဝ်ႈၼေႃႈ။ ၵူၺ်းၵႃႈ ၵဝ်သမ်ႉပဵၼ်လုၵ်ႈၸၢႆးၵေႃႉလဵဝ်ၵူၺ်းလူး။ မၢင်ပွၵ်ႈမၢင်လႂ်မႃးၵေႃႈ တႃႉၶႂ်ႈမီးၼွင်ႉယိင်းၼွင်ႉၸၢႆး ၸိူင်ႉၼင်ႇပိူၼ်ႈယူႇ။ ၸၢႆးၼွင်ႉတေလႆႈသိုပ်ႇလၢတ်ႈၸွမ်းသင်ၸိူင်ႉႁိုဝ်ၼႆ မၼ်းဝူၼ်ႉပေႃးဢမ်ႇလႆႈ။ ဢမ်ႇၼၼ်ၵေႃႈ မၼ်းထုၵ်ႇလီလၢတ်ႈလွင်ႈဝႃႈ မၼ်းပဵၼ်ၼွင်ႉၸၢႆးဢွၵ်ႇၸၢႆးၸၢႆးၼႆ ၵမ်းလဵဝ်ႁိုဝ်။ ယူႇၵမ်းၼိုင်ႈ ၸၢႆးၸၢႆးၸင်ႇၶိုၼ်းဝႃႈတီႈမၼ်း ၸၢႆးၼွင်ႉ။ ဢေႃႈၶႃႈ။ ၵဝ်ၶႂ်ႈၸႂ်ႉမႂ်းမဵဝ်းၼိုင်ႈဢိူဝ်ႈ ၸွင်ႇတေလႆႈႁိုဝ်။ လႆႈဢေႃႈ။ ၸွင်ႇမႂ်းတေဝႆႉၸေႇတၼႃႇလီသေ ႁဵတ်းပၼ်ၵဝ်ႁိုဝ်။ ဢေႃႈ လႆႈဢေႃႈ ပီႈၸၢႆး လႆႈဢေႃႈ။ ပေႃးၼႆၵေႃႈ မႂ်းဝႆပၼ်တၢင်ႇၼင်ႈ ဢၼ်ၵဝ်ၼင်ႈၼႆႉ ဢိတ်းၼိုင်ႈလႄႈ။ ၸၢႆးၼွင်ႉၵေႃႈ ၸင်ႇမႃးယူႇၽၢႆႇလင်တၢင်ႇၼၼ်ႉသေ ဝႆပၼ်ၸၢႆးၸၢႆးလွႆးလွႆးယူႇ။ ယူႇၵမ်းၼိုင်ႈ ၸၢႆးၸၢႆးၶိုၼ်းဝႃႈ ၸၢႆးၼွင်ႉ ပေႃးလႃႈ ၵွင်ႇၵေႃႈၵဝ်ၼၵ်းဝႆႉဢိူဝ်ႈ မႂ်းမိပ်ႇပၼ်ဢိတ်းၼိုင်ႈလူး။ ၸၢႆးၼွင်ႉၵေႃႈ ၽၼ်းမိပ်ႇပၼ်ၵွင်ႇၵေႃႈၸၢႆးၸၢႆးယူႇ။ ၸၢႆးၸၢႆးၸင်ႇထၢမ်မၼ်း ၸၢႆးၼွင်ႉ ဢမ်ႇၶုၵ်းၸႂ်လႆႈမိူင်းတႆးႁႃႉ။ ၵေႃႈၶုၵ်းၸႂ်လႆႈၽႅဝ်ဢေႃႈ ပီႈၸၢႆး။ ၶုၵ်းၸႂ်လႆႈၸိူင်ႉႁိုဝ်လႃႇ။ ဢေႃႈ ၶုၵ်းၸႂ်လႆႈမိူဝ်ႈႁဝ်းလဵၵ်ႉဢွၼ်ႇသေ လဵၼ်ႈၵေႃႉၵျေႃႇသိူဝ်းၸွမ်းလူၺ်ႈၵၼ်ၼၼ်ႉဢေႃႈ။ ၸၢႆးၼွင်ႉ မႂ်းၸွင်ႇၶႂ်ႈၶိုၼ်းမိူဝ်းမိူင်းတႆးယူႇႁႃႉ။ ၵေႃႈပေႃးယိူင်းဢၢၼ်းၶႃႈတဵမ်ထူၼ်ႈၼႆ ၶႃႈတေမိူဝ်းၶိုၼ်းယူႇ။ ၸၢႆးၼွင်ႉမီးယိူင်းဢၢၼ်းၸိူင်ႉႁိုဝ်။ ဢၢၼ်းပဵၼ်သထေးလူင်ႁႃႉ။ ဢမ်ႇဢၢၼ်းပဵၼ်သထေးလူင်ၶႃႈ။ ယိူင်းဢၢၼ်းမီးၸိူင်ႉႁိုဝ်လႃႇပေႃးၼၼ်။ လၢတ်ႈသိုဝ်ႈသိုဝ်ႈတူၺ်းလူး။ ၸၢႆးၼွင်ႉၵေႃႈ ၵုမ်ႇဝူၼ်ႉလွင်ႈတေထုၵ်ႇလီလၢတ်ႈႁိုဝ် ဢမ်ႇထုၵ်ႇလီလၢတ်ႈ လွင်ႈဢၼ်မၼ်းမႃးႁႃပီႈဢၢႆႈမၼ်းၼၼ်ႉယူႇ။ ၸၢႆးၸၢႆးၸင်ႇၶိုၼ်းထၢမ်မၼ်းထႅင်ႈ ၸၢႆးၼွင်ႉ ၵုမ်ႇဝူၼ်ႉသင်ယူႇလႃႇ လၢတ်ႈလႄႈ။ ယိူင်းဢၢၼ်းမႂ်းမီးၸိူင်ႉႁိုဝ်။ ၵေႃႈ ယိူင်းဢၢၼ်းၶႃႈၼၼ်ႉ ပေႃးၶႃႈလၢတ်ႈၼႆ ၵူဝ်ပီႈၸၢႆးတေၶႂ်ႈၶူဝ်ယူဝ်ႉ။ ဢေႃႈ ဢမ်ႇၶူဝ်သေ လၢတ်ႈၵွၼ်ႇလႄႈ။ ဢေႃႈ မိူဝ်ႈၶႃႈၵေႃႉလဵၵ်ႉၼၼ်ႉ ၼၢႆးႁဝ်းမၼ်းယၢမ်ႈၶႆႈၼႄၶႃႈ ဝႃႈၶႃႈမီးပီႈဢၢႆႈၵေႃႉၼိုင်ႈၼႆဢေႃႈ။ တီႈဝၢၼ်ႈႁဝ်းၼၼ်ႉ မၼ်းပဵၼ်ပၢင်တိုၵ်းသေ ႁႃးပီႈၼွင်ႉလႆႈၽၢတ်ႇၵၼ်ၵႂႃႇ။ ပီႈဢၢႆႈၶႃႈၼၼ်ႉသမ်ႉ ႁၢႆၵႂႃႇတၢင်းလႂ်ၵေႃႈ ၶႃႈဢမ်ႇလႆႈႁူႉ။ ၸၢႆးၸၢႆးၵေႃႈ ၶဝ်ႈၸႂ်ၶဝ်ႈၶေႃးသေ ပႂ်ႉထွမ်ႇဢၼ်ၸၢႆးၼွင်ႉလၢတ်ႈၼႄမၼ်းၼၼ်ႉယူႇ။ ၵွပ်ႈၼၼ်လႄႈ တႃႇတေၶိုၼ်းႁၼ်ပီႈဢၢႆႈၶႃႈၼၼ်ႉ ၶႃႈၸင်ႇလူင်းမႃးတႃႈၵုင်ႈၼႆႉၶႃႈယဝ်ႉ။ ၸၢႆးၼွင်ႉ မႂ်းတေႁဵတ်းႁိုဝ်ႁႃပီႈဢၢႆႈမႂ်းလႃႇ။ ၵေႃႈ ပီႈဢၢႆႈၶႃႈၼၼ်ႉ မိူဝ်ႈႁဝ်းၵေႃႉလဵၵ်ႉၼႆ ႁဝ်းပွၵ်ႇၶိၼ်ဢွႆႈၸွမ်းၵၼ်ဢေႃႈ။ ၽႃႉတိူဝ်ႉၺႃးမိုဝ်းမၼ်းၼိဝ်ႉၸီႉ။ ယွၼ်ႉၼၼ်လႄႈ တီႈမိုဝ်းမၼ်း တေမီးဝႆႉႁွႆးၽႃႉတိူဝ်ႉၶႃႈဢေႃႈ။ ပေႃးႁၼ်ႁွႆးဢတ်းမိုဝ်းၸဵပ်းမၼ်းၼႆ ၶႃႈတေႁူႉလႆႈဝႃႈ မၼ်းပဵၼ်ပီႈဢၢႆႈၶႃႈယူႇ။ တႄႉႁႃႉ ၸၢႆးၼွင်ႉ။ ပေႃးၼႆ မိုဝ်းၼိဝ်ႉၸီႉၵဝ်ၼႆႉ မီးႁွႆးၽႃႉတိူဝ်ႉဢိူဝ်ႈမႂ်း။ ယူႇၶႄႈၵေႃႈ ပဵၼ်ပီႈဢၢႆႈမႂ်းႁိုဝ်။ ၸၢႆးၼွင်ႉၵေႃႈ လွမ်ယိပ်းတူၺ်းၼိဝ်ႉၸီႉၸၢႆးၸၢႆးသေ ပေႃးၼၼ် မိုဝ်းပီႈၸၢႆးၼႆႉ ႁဵတ်းႁိုဝ်တိူဝ်ႉၽႃႉၶႃႈလႃႇ ၸွင်ႇတွင်းႁိုဝ်။ ဢိူဝ်ႈ ၵဝ်ၶိုၼ်းဝူၼ်ႉတူၺ်းလီလီၼႆတႄႉ ဢၢပ်ႈပဵၼ်ႁႃးပီႈၼွင်ႉပွၵ်ႇၵိၼ်ဢွႆႈသေ တိူဝ်ႉၺႃးၵၼ်ဢိူဝ်ႈ။ ပေႃးၼႆ ဢူဝ်း ပီႈၸၢႆး ပီႈၸၢႆးၸၢင်ႈပဵၼ်ပီႈဢၢႆႈၶႃႈလႆႈယူႇယဝ်ႉၼေႃႈ။ ၸႂ်ႈဢိူဝ်ႈ ၸၢႆးၼွင်ႉ။ ၸၢႆးၼွင်ႉပဵၼ်ဢၼ်ၸူမ်းသိူဝ်းၵႂႃႇတႄႉတႄႉဝႃႈဝႃႈသေ ၶႃပီႈၼွင်ႉၵွတ်ႇၵၼ်ဝႆႉႁႅင်းႁႅင်း။ ပီႈဢၢႆႈ။ ဢူဝ်း ၼွင်ႉၸၢႆး။ ၸၢႆးၼွင်ႉႁဵတ်းႁိုဝ်ၸူမ်းသိူဝ်းၵေႃႈ သမ်ႉပေႃးဢမ်ႇႁူႉလႆႈယဝ်ႉ။ ဢၼ်မၼ်းမုင်ႈမွင်းတႄႉ မႅတ်ႉတႃႇပီႈဢၢႆႈမၼ်းၼၼ်ႉ မၼ်းလႆႈႁပ်ႉတုင်းဢဝ်လႆႈယဝ်ႉ။ မိူဝ်ႈၼၼ်ႉ ၸၢႆးၸၢႆးၸင်ႇဝႃႈ ၼႄႈ ၼွင်ႉၸၢႆး။ ၸၢႆးၼွင်ႉ မိူဝ်ႈဢွၼ်တၢင်းၼႆႉ ၵွပ်ႈပိူဝ်ႈဝႃႈ ဢမ်ႇႁူႉဝႃႈပဵၼ်ပီႈၼွင်ႉဢွၵ်ႇၵၼ်လႄႈ လႆႈပေႉၵိၼ် လႆႈႁဵတ်းၼိူဝ်တေႃႇၸၢႆးၼွင်ႉၼၼ်ႉ ဝၢင်းၶႂၢင်းပၼ်ပီႈဢၢႆႈၽွင်ႈၼႃႈ ၼွင်ႉၸၢႆး။ ဢူဝ်း ပီႈဢၢႆႈ ၼွင်ႉၸၢႆးဢမ်ႇဝႆႉၸႂ်သင်ၶႃႈလေႃႈ။ ၼွင်ႉၸၢႆးဢၢၼ်းလၢတ်ႈၸဵမ်မိူဝ်ႈၸဝ်ႉၸဝ်ႉယဝ်ႉသေတႃႉၵေႃႈ သၢႆငၢႆငဝ်းလၢႆးမၼ်းဢမ်ႇပၼ်လႄႈ ၼွင်ႉၸင်ႇဢမ်ႇပဵၼ်လၢတ်ႈမႃးဢေႃႈ။ လီယဝ်ႉဝႃႈ ပဵၼ်ႁိုဝ်ပဵၼ် ယၢမ်းလဵဝ်တႄႉ ႁႃးႁူႉဝႃႈ ႁႃးပဵၼ်ပီႈၼွင်ႉဢွၵ်ႇၵၼ်ၼႆယဝ်ႉလႄႈ ၸၢႆးၼွင်ႉယႃႇပေၵႂႃႇတီႈလႂ်ယဝ်ႉ။ တေလႆႈယူႇၸွမ်းပီႈဢၢႆႈတေႃႇၸူဝ်ႈၼႃႈ ၼွင်ႉၸၢႆး။ ၸၢႆးၼွင်ႉၸင်ႇယုမ်ႉသေ ငွၵ်းႁူဝ်ၼႄပီႈဢၢႆႈမၼ်းယူႇ။ ၶႃသွင်ၵေႃႉပီႈၼွင်ႉ ၸုင်ယိပ်းမိုဝ်းၵၼ်သေ ပႆလဵၼ်ႈၸွမ်းၵႄႈသူၼ်မွၵ်ႇႁၢင်ႈလီၼၼ်ႉ မူၼ်ႈမူၼ်ႈသိူဝ်းသိူဝ်း။ ၽွင်းမိူဝ်ႈၶႃသွင်ၵေႃႉ ပႆၽႅဝ်မႃးထိုင်တီႈႁိမ်းၽၵ်းတူဝၢင်းႁိူၼ်းၼၼ်ႉ ၵႃးလမ်းၼိုင်ႈ ၵိုင်ႉၵၢင်ႉငွၵ်းၶဝ်ႈမႃးၼႂ်းဝၢင်းႁိူၼ်းၶဝ်ၽႂ်းၽႂ်းလႄႈ ၶႃသွင်ၵေႃႉပဵၼ်ဢၼ်တူၵ်းၸႂ်လႆႈတိုၼ်ႇၵႂႃႇတႄႉတႄႉ။ ၸၢႆးၼွင်ႉၸင်ႇၼႅတ်ႈၸၼ်ဢဝ်ပီႈဢၢႆႈမၼ်းသေ ငိူင်ႉဝႄႈပႅတ်ႈဢွၵ်ႇၼွၵ်ႈတၢင်းၽႂ်းၽႂ်း။ ဢႃး ၸၢႆးၼွင်ႉတိုၼ်ႇလုၵ်ႉမႃး မိုၼ်းတႃမႃးၵေႃႈ ႁိမ်းႁွမ်းမၼ်းၼၼ်ႉ ပဵၼ်ဢၼ်လပ်းသိင်ႇမိုတ်ႈမူဝ်းဝႆႉယူႇ။ ငိၼ်းသဵင်လုင်းသၢင်ႇတူၺ်းႁွင်ႉႁႃၸိုဝ်ႈမၼ်း။ ၸၢႆးၼွင်ႉ ၸၢႆးၼွင်ႉ မႂ်းပဵၼ်သင်။ ၸၢႆးၸၢႆး ၸၢႆးၸၢႆးမီးလႂ်။ လုင်းသၢင်ႇတူၺ်း ၸၢႆးၸၢႆးမီးလႂ်။ ဢိူဝ်ႈ မၼ်းမီးၼိူဝ်ႁိူၼ်းဢိူဝ်ႈ ၸၢႆးၼွင်ႉ။ ဢေႃႈ ၸၢႆးၼွင်ႉၼွၼ်းၵႂၢင်ႇဢိူဝ်ႈၼႆႉ။ လုၵ်ႉၵိၼ်ၼမ်ႉၵတ်းၵွၼ်ႇလႄႈ လုၵ်ႉလႄႈ ႁိူဝ်ႈ။ ၸၢႆးၼွင်ႉၵေႃႈ လုၵ်ႉၵိၼ်ၼမ်ႉၵတ်းၵွၵ်းၼိုင်ႈသေ ၶိုၼ်းမႃးၼွၼ်းဝူၼ်ႉမႅၼ်ႈ လွင်ႈဝႃႈမၼ်းၼွၼ်းၾၼ် ပဵၼ်ၼွၼ်းၾၼ်ၵူၺ်းလူင်ၼႆသေ ၶိုၼ်းဝူၼ်ႉမႅၼ်ႈၾၼ်မၼ်းၼၼ်ႉသေ တွၼ်ႈတႃႇၶိုၼ်းၼၼ်ႉတႄႉ မၼ်းႁဵတ်းႁိုဝ်ၶတ်းၸႂ်သိုပ်ႇၼွၼ်းၵေႃႈ တိုၼ်းဢမ်ႇၼွၼ်းလပ်းလႆႈယဝ်ႉ။ ၸွင်ႇၸၢႆးၸၢႆးသမ်ႉတေႁပ်ႉၶၢမ်ႇၵႂၢမ်းမၼ်း ၸိူင်ႉၼင်ႇၼႂ်းၾၼ်မၼ်းၼၼ်ႉယူႇႁိုဝ်။ မၼ်းၸၢႆးတေလႆႈႁဵတ်းႁိုဝ်ၶတ်းၸႂ် ႁႂ်ႈၸၢႆးၸၢႆးပေႃးႁပ်ႉၶၢမ်ႇ လွင်ႈဝႃႈ ၶႃပဵၼ်ပီႈၼွင်ႉၵၼ်ၼၼ်ႉ မၼ်းဝူၼ်ႉႁႃလွၵ်းလၢႆးမၼ်းယူႇ။ သင်ၸိူဝ်ႉဝႃႈ ၸၢႆးၸၢႆးႁပ်ႉၶၢမ်ႇ မိူၼ်ၸိူင်ႉၼင်ႇၼႂ်းၾၼ်မၼ်းၼၼ်ႉတႄႉၼႆတႄႉ မၼ်းတေလႆႈၸူမ်းသိူဝ်းသမ်ႉ ပေႃးဢမ်ႇမီးတီႈတႅၵ်ႈတီႈၼိူင်းလႆႈဢမ်ႇႁၢင်ႉယဝ်ႉ။ ၶမ်ႈၼၼ်ႉ မၼ်းၼွၼ်းၵေႃႈဢမ်ႇလပ်းလႆႈယဝ်ႉလႄႈ ထိုင်မႃးၵၢင်ၼႂ်ၸဝ်ႉ ၼႃႈမိူင်းၸမ်လႅင်းပၢင်ႇသႂ် မၼ်းၸင်ႇလုၵ်ႉမႃးသုၵ်ႈၼႃႈသီတႃမၼ်းသေ မႃးႁူတ်းၼမ်ႉမွၵ်ႇၼႂ်းသူၼ်။ ဝၢႆးသေႁူတ်းၼမ်ႉမွၵ်ႇယဝ်ႉ မၼ်းၵႂႃႇၵိၼ်ၶဝ်ႈၶူဝ်ႈဢၼ်ပႃႈယွတ်ႈၶူဝ်ႈလဵင်ႉၼၼ်ႉသေ ၶိုၼ်းမႃးပတ်ႉပတ်ႉၽဵဝ်ႈၽဵဝ်ႈၼႂ်းသူၼ်။ ၽွင်းမိူဝ်ႈမၼ်းပတ်ႉၽဵဝ်ႈသူၼ်ယူႇၼၼ်ႉ ၸၢႆးၸၢႆးတၼ်းၽႅဝ်မႃးၼႂ်းသူၼ်မွၵ်ႇမိူဝ်ႈလႂ်ၵေႃႈ မၼ်းဢမ်ႇတၼ်းႁူႉ။ ၸၢႆးၸၢႆးမႃးၼင်ႈလဵၼ်ႈတီႈတၢင်ႇဝႆၵေႃႉလဵဝ်ၵူၺ်း။ မိူဝ်ႈၼၼ်ႉ မၼ်းၸင်ႇႁွင်ႉႁႃၸၢႆးၼွင်ႉ ဢၢႆႈၼွင်ႉ မႃးတီႈၼႆႈၵမ်းလူး။ ၸၢႆးၼွင်ႉၵေႃႈ လွမ်မုင်ႈတူၺ်း ထၢင်ႇတေပဵၼ်မႃးမိူၼ်ၼႂ်းၾၼ်ၼၼ်ႉသေ ၸင်ႇၼႅတ်ႈမႃးၸူးၸၢႆးၸၢႆးၽႂ်းၽႂ်း။ ဢေႃႈ ပီႈၸၢႆး ဝႃႈႁိုဝ်ၶႃႈ။ ဢိူဝ်ႈ မႂ်းၵႂႃႇဢဝ်ၼမ်ႉၼဵင်ႈၶူမ်မႃးပၼ်ၵဝ်ၵွၵ်းၼိုင်ႈလူး။ ဢေႃႈ လႄႈ ပီႈၸၢႆး။ ၸၢႆးၼွင်ႉၼႅတ်ႈၶဝ်ႈၵႂႃႇမိူဝ်းႁိုဝ်ႈၼမ်ႉၼဵင်ႈၶူမ်ၵွၵ်းၼိုင်ႈသေ ဢဝ်မႃးပၼ်ၸၢႆးၸၢႆးယူႇ။ ၸၢႆးၸၢႆးၵေႃႈ ႁပ်ႉဢဝ်သေ သူတ်ႉၵိၼ်လွႆးလွႆး။ ပႂ်ႉၵမ်းၵွၼ်ႇၼႃႈ ဢၢႆႈၼွင်ႉ။ ဢေႃႈ လႄႈဢေႃႈ။ ၸၢႆးၼွင်ႉၵေႃႈ ၸုၵ်းပႂ်ႉႁိမ်းၸၢႆးၸၢႆးသေ မၼ်းဝူၼ်ႉမႅၼ်ႈၶိုၼ်း မိူဝ်ႈမၼ်းၼွၼ်းၾၼ်ၶမ်ႈဝႃးၼၼ်ႉ ဢၼ်ၸၢႆးၸၢႆးၸႂ်ႉမၼ်းဝႆပၼ်တၢင်ႇၼႆၼၼ်ႉလႄႈ မၼ်းလိုမ်းတူဝ်သေ မၼ်းၸင်ႇၵႂႃႇဝႆတၢင်ႇပၼ်ၸၢႆးၸၢႆး။ ၽွင်းၼၼ်ႉ သမ်ႉမႅၼ်ႈၽွင်းမိူဝ်ႈၸၢႆးၸၢႆးတိုၵ်ႉသူတ်ႉၵိၼ်ၼမ်ႉၼဵင်ႈၶူမ်လႄႈ ၸူးဢဝ်ၼမ်ႉၼဵင်ႈၶူမ်ၼၼ်ႉ လူၵ်ႈပၼ်သူပ်းၸၢႆးၸၢႆးသေ ၸၢႆးၸၢႆးၵႅၼ်ႇၼမ်ႉယူႇ။ ဢႃႈ လႆႈငိၼ်းသဵင်ဢႆၸၢႆးၸၢႆးလႄႈ ၸၢႆးၼွင်ႉၵေႃႈ ၸင်ႇတိုၼ်ႇတူၵ်းၸႂ်သေ ၼႅတ်ႈမႃးတူပ်းပၼ်ၵွင်ႈလင်ၸၢႆးၸၢႆးလွႆးလွႆး။ ပီႈၸၢႆး ပီႈၸၢႆးၵႅၼ်ႇၼမ်ႉၵႂႃႇႁႃႉ။ ၸၢႆးၸၢႆးထူၺ်ႈၸႂ်ၽႂ်းၽႂ်း ၵိုၵ်းလူၺ်ႈတေႃးသလူမ်းၸႂ်လမ်သေ မႂ်းတင်ႈၸႂ်ႁဵတ်းႁႂ်ႈၵဝ်ၵႅၼ်ႇၼမ်ႉၸႂ်ႁႃႉၼႆႉ ဢၢႆႈၼွင်ႉ။ ဢမ်ႇၸႂ်ႈၶႃႈပီႈၸၢႆး။ ႁဵတ်းႁိုဝ်လႄႈဝႃႈဢမ်ႇၸႂ်ႈ၊ ၵဝ်သူတ်ႉၼမ်ႉမႆႈယူႇၼႆႉ မႂ်းဢမ်ႇႁၼ်ႁိုဝ်။ ႁဵတ်းသင်လႄႈမႂ်းမႃးဢီးတၢင်ႇဝႆ။ ၵေႃႈၶႃႈယူႇဝႃႈ ပီႈၸၢႆးၸႂ်ႉၶႃႈဝႆတၢင်ႇၼႆဢေႃႈ။ ႁႃး ၵဝ်ဢမ်ႇၸႂ်ႉမႂ်း၊ ၵဝ်ၸႂ်ႉမႂ်းမိူဝ်ႈလႂ်။ မႂ်းတင်ႈၸႂ်ႁဵတ်းႁႂ်ႈၼမ်ႉလူၵ်ႈၵဝ်ၵူၺ်းဢိူဝ်ႈၼႆႉ။ ဢမ်ႇၸႂ်ႈၶႃႈပီႈၸၢႆး။ ၽွင်းၼၼ်ႉ ၸၢႆးၸၢႆးၸႂ်လမ်ၼႃႇတႄႉသေ ဢဝ်ၼမ်ႉၼႂ်းၵွၵ်းၼၼ်ႉ ႁၢတ်ႇသႂ်ႇပၼ်ၼႃႈၸၢႆးၼွင်ႉႁႅင်းႁႅင်း။ ၸၢႆးၼွင်ႉၼႅတ်ႈလပ်းတႃၽႂ်းၽႂ်းသေ ဢဝ်မိုဝ်းႁႄႉၼႃႈမၼ်းလႄႈ ၼမ်ႉလိူတ်ႇၼၼ်ႉ ဢမ်ႇတၼ်းၶဝ်ႈၼႂ်းတႃမၼ်းသေတႃႉၵေႃႈ ၼႃႈမၼ်းၸၢႆးတႄႉ လိူတ်ႇမႆႈၵႂႃႇၵမ်ႈၽွင်ႈ။ ၸၢႆးၸၢႆးတၢင်ႇတၢင်းၽိတ်းသေ ၸႂ်လမ်တေႃႇမၼ်းယဝ်ႉလႄႈ မၼ်းၶိုၼ်းဢဝ်ဝၢၼ်ႇၼမ်ႉၼဵင်ႈၼၼ်ႉ သိုင်းသႂ်ႇပၼ်ၵွၵ်းႁူဝ်ၸၢႆးၼွင်ႉထႅင်ႈ။ ဝၢၼ်ႇၵေႃႈတႅၵ်ႇလႅဝ် ႁူၸၢႆးၼွင်ႉၵေႃႈပွင်ႇၵႂႃႇယဝ်ႉ။ သဵင်ဝၢၼ်ႇလႅဝ်ၼၼ်ႉ တၼ်းငိၼ်းၶဝ်ႈၼႂ်းႁူၸၢႆးၼွင်ႉၵမ်းၼိုင်ႈၵူၺ်း။ ၸၢႆးၼွင်ႉတႄႉ မဝ်းပၼ်ႇတႃလမ်ၵႂႃႇယူႇယဝ်ႉ။ ၽွင်းမိူဝ်ႈၸၢႆးၼွင်ႉမဝ်းသေ ၵူမ်ႈလူင်းမႃးတၢင်းၼႃႈၼၼ်ႉ ၸၢႆးၸၢႆးၵမ်တႃမိုဝ်းႁႆႇပၼ်ၼႃႈမၼ်းထႅင်ႈ ဢဝ်တိၼ်ပိတ်ႉပၼ်ပုမ်မၼ်းထႅင်ႈလႄႈ ၸၢႆးၼွင်ႉၼွၼ်းလူမ်ႉမူပ်ႇၵႂႃႇၼိူဝ်လိၼ်။ ၸၢႆးၸၢႆးဢၢင်ႈၶိုၼ်းထုပ်ႉမၢင်ထႅင်ႈၸၢႆးၼွင်ႉၼႆသေတႃႉၵေႃႈ ၸၢႆးၸၢႆး ယႃႇပေႁႅမ်ယဝ်ႉ ယႃႇပေႁႅမ်ၸၢႆးၼွင်ႉထႅင်ႈယဝ်ႉ ပေႃးလႄႈ။ လႆႈငိၼ်းသဵင်လုင်းသၢင်ႇတူၺ်းႁၢမ်ႈသီးလႄႈ ၸၢႆးၸၢႆးၸင်ႇၵိုတ်းယိုတ်းၵႂႃႇ။ လုင်းသၢင်ႇတူၺ်းၸင်ႇၼႅတ်ႈၵႂႃႇႁွပ်ႇဢဝ်ၸၢႆးၼွင်ႉလုၵ်ႉၽႂ်းၽႂ်းသေ လုပ်ႈလုပ်ႈၵမ်းၵမ်းတူၺ်းယူႇ။ လႆႈႁၼ်ၵွၵ်းႁူဝ်ၸၢႆးၼွင်ႉပွင်ႇဢွၵ်ႇလိူတ်ႈၼမ်ဝႆႉလႄႈ မၼ်းၼႅတ်ႈဢဝ်ၽႃႈၸဵတ်ႉမိုဝ်းၼႂ်းထူင်မၼ်းၼၼ်ႉ တဵၵ်းတူမ်းဝႆႉၼိူဝ်ၵွၵ်းႁူဝ်ၸၢႆးၼွင်ႉသေ ၸၢႆးၼွင်ႉ ၸၢႆးၼွင်ႉလုၵ်ႈ။ ၸၢႆးၼွင်ႉႁူႉတူဝ်ပဵၼ်ၵမ်း ဢမ်ႇႁူႉတူဝ်ပဵၼ်ၵမ်း။ လုင်းသၢင်ႇတူၺ်းၸင်ႇႁွပ်ႇဢုမ်ႈဢဝ်ၸၢႆးၼွင်ႉသေ မႃးဝႆႉၼိူဝ်တီႈၼွၼ်းၸၢႆးၼွင်ႉၼၼ်ႉယူႇ။ လုင်းသၢင်ႇတူၺ်းၼႅတ်ႈႁႃဢဝ်ယႃႈယႃသေ မႃးသႂ်ႇပူၵ်းႁေႃႇပၼ်မၼ်း။ ဝၢႆးသေၸၢႆးၼွင်ႉၶိုၼ်းႁူႉတူဝ်မႃးလီလီ မၼ်းလွမ်လွမ်ဝူၼ်ႉတူၺ်းၶိုၼ်း မႅတ်ႉတႃႇပီႈဢၢႆႈမၼ်း မိူဝ်ႈၼႂ်းၾၼ်ၼၼ်ႉၵူၺ်းယဝ်ႉ။ မႅတ်ႉတႃႇပီႈဢၢႆႈမၼ်းတီႈတၢင်းၼွၵ်ႈၼႆႉတႄႉ မၼ်းဢမ်ႇၸၢင်ႈႁဵတ်းႁိုဝ်ဝူၼ်ႉႁူႉၸွမ်းလႆႈယဝ်ႉ။ ၵွပ်ႈသင်လႄႈ ၸၢႆးၸၢႆးသမ်ႉၸင်းမၼ်း၊ ၵွပ်ႈသင်ၼႆ ၸၢႆးၸၢႆးသမ်ႉဢမ်ႇႁၵ်ႉမၼ်းလႆႈ၊ ၵွပ်ႈသင် ၸၢႆးၸၢႆးသမ်ႉပႄႉၵိၼ်မၼ်းပေႃးပဵၼ်တၢၼ်ႇၼႆႉ။ မၼ်းၸၢႆးဝူၼ်ႉတူၺ်းလွင်ႈၸိူဝ်းၼႆႉသေ ၸူၵ်ႉၸႂ်တိူဝ်ႉၸႂ်မႅၼ်ႈယူႇလႄႈ သီႈႁွၼ်ႉတွၼ်ႉႁႆႈယူႇယဝ်ႉ။ လုင်းသၢင်ႇတူၺ်းၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉ။ ၸၢႆးၼွင်ႉ လုင်းၵေႃႈၸႂ်ဢမ်ႇလီၸွမ်းၼင်ႇၵဝ်ႇဢိူဝ်ႈ၊ တေလႆႈႁဵတ်းႁိုဝ်ၵေႃႈဢမ်ႇႁူႉယဝ်ႉႁႄႉ။ ၸၢႆးၼွင်ႉၸင်ႇၵမ်တႃမိုဝ်းမၼ်းၵႅၼ်ႇၵႅၼ်ႇသေ လၢတ်ႈဝႃႈ လုင်းသၢင်ႇတူၺ်း ၵူၼ်းႁဝ်းဢၼ်ဝႃႈၼၼ်ႉၼႃ မၼ်းပဵၼ်ၵူၼ်းယိူၼ်ႉၵၼ်ႈလႆႈယူႇတႃႇသေႇ ဢမ်ႇၸႂ်ႈ။ ပေႃးထိုင်ဝၼ်းမၼ်းမႃးတႄႉ လွင်ႈယိူၼ်ႉၵၼ်ႈၼၼ်ႉ တေတႅၵ်ႇယူႇဢမ်ႇႁၢင်ႉယဝ်ႉ။ ၸၢႆးၼွင်ႉပဵၼ်ဢၼ်ၶၢမ်ႇယၢပ်ႇၶၢမ်ႇၸႂ်ၼႃႇသေ မၼ်းၵမ်တႃမိုဝ်းမၼ်း ထုပ်ႉၽႃပႅၼ်ႈႁႅင်းႁႅင်း။ လုင်းသၢင်ႇတူၺ်းၵေႃႈ ၸင်ႇၼႅတ်ႈမႃးၸၼ်ဢဝ်မိုဝ်းမၼ်း။ ၸၢႆးၼွင်ႉ ၸၢႆးၼွင်ႉ ယႃႇပေႁဵတ်း၊ မႃး မႃး မႃးၼင်ႈလီလီလူး။ ၸၢႆးၼွင်ႉဢဝ်ၼႃႈမၼ်းငူပ်ႉသႂ်ႇတီႈၽႃႈသေ ယိူၼ်ႉၵၼ်ႈဝႆႉယူႇ။ ၽွင်းၼၼ်ႉ လုင်းၸၢႆးၽႄႇၽႅဝ်မႃးတီႈၶဝ်သေ လုင်းသၢင်ႇတူၺ်းၸင်ႇဝႃႈ ဢေႃႈ ပေႃႈလဵင်ႉ မႃးၶႃႈလႄႈ။ ပဵၼ်သင် ပဵၼ်သင်တီႈၵၼ်ယဝ်ႉလႃႇ လုင်းသၢင်ႇတူၺ်း။ လုင်းသၢင်ႇတူၺ်းၵေႃႈ ၸင်ႇၶႆႈၼႄလွင်ႈတၢင်းဢၼ်ပဵၼ်မႃးၼၼ်ႉတင်းသဵင်ႈလႄႈ ပေႃႈလဵင်ႉလူင်ၶဝ် ပဵၼ်ၸႂ်ဢမ်ႇလီၸွမ်းတႄႉတႄႉ။ ၸၢႆးၼွင်ႉ ၵွပ်ႈပိူဝ်ႈလုၵ်ႈၸၢႆးလုင်းလႄႈ လႆႈပဵၼ်ၵႂႃႇၸိူင်ႉၼႆ လုင်းၸႂ်ဢမ်ႇလီၼင်ႇၵဝ်ႇ။ တၢင်ႇပွၵ်ႈမႃး ၼင်ႇႁိုဝ်တေဢမ်ႇပဵၼ်ထႅင်ႈၼၼ်ႉ လုင်းတေသင်ႇသွၼ်ၸၢႆးၸၢႆးလႆႈ။ လုင်းၸၢႆးၽႄ ၸင်ႇၶိုၼ်းၸႂ်ႉလုင်းသၢင်ႇတူၺ်း ၵႂႃႇဢဝ်တိုၵ်းယႃႈယႃမႃးသေ မၼ်းမႄးသႂ်ႇယႃႈယႃပၼ်ၸၢႆးၼွင်ႉလီလီယူႇ။ ၸၢႆးၼွင်ႉၵေႃႈ ဢမ်ႇၸၢင်ႈလၢတ်ႈၵႂၢမ်းသင်ယဝ်ႉလႄႈ ၼမ်ႉတႃမၼ်းၸၢႆး လႆဢိူမ်ႈႁူၺ်ႇဝႆႉယူႇ။ ဝၢႆးသေသႂ်ႇပၼ်ယႃႈယႃယဝ်ႉ ၸၢႆးၼွင်ႉၸင်ႇဝႃႈ ပေႃႈလဵင်ႉ ၶႃႈၶႂ်ႈၶိုၼ်းမိူဝ်းမိူင်းတႆးယဝ်ႉဢေႃႈ။ ပေႃႈလဵင်ႉၶဝ် ဢမ်ႇပႆႇၸၢင်ႈတၵ်ႉသဵင်သင်။ ပေႃးတေပွႆႇၸၢႆးၼွင်ႉမိူဝ်းၵႂႃႇၼႆ တႃႇတေလႆႈၵူၼ်းယူႇႁူမ်ႈလီ ႁႂ်ႈမိူၼ်ၼင်ႇၸၢႆးၼွင်ႉၼၼ်ႉ ဢမ်ႇငၢႆႈငၢႆႈလႄႈ မၼ်းပဵၼ်ဢၼ်ၼၵ်းၸႂ်သေလၢႆဝႆႉယူႇ။ ၵွပ်ႈၼႆ မၼ်းၸင်ႇထူၺ်ႈၸႂ်လူင်ၵမ်းၼိုင်ႈသေ ၸၢႆးၼွင်ႉ တေမိူဝ်းႁဵတ်းသင်လႃႇ။ ယိူၼ်ႉၵၼ်ႈသေ ယူႇၸွမ်းလုင်းၶဝ်လႄႈ။ တီႈႁိူၼ်းလုင်းၶဝ်ၼႆႉ လွင်ႈၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇၼႆႉ ၵူၺ်းလႆႈၸႂ်ယႂ်ႇၸၢႆးၼွင်ႉၵူၺ်းႁိုဝ်လႃႇ။ ၸၢႆးၼွင်ႉဢမ်ႇတၵ်ႉသဵင်သင်လႄႈ ပေႃႈလဵင်ႉလူင်ၶဝ် ၸင်ႇၶိုၼ်းသိုပ်ႇဝႃႈထႅင်ႈ ၸၢႆးၼွင်ႉတေၶႂ်ႈၸႃႉတေႃႇပေႃႈလုင်းၶဝ်ယဝ်ႉႁိုဝ်။ ၸၢႆးၼွင်ႉၵေႃႈ ထူၺ်ႈၸႂ်လူင်ၵမ်းၼိုင်ႈသေ ဢမ်ႇၶႃႈ ၶႃႈဢမ်ႇၸႃႉတေႃႇၽႂ်ၼင်ႇၵဝ်ႇ။ ၵူၺ်းၵႃႈ သင်ဝႃႈၶႃႈတေသိုပ်ႇယူႇထႅင်ႈတီႈၼႆႈၼႆ ၶႃႈၵူဝ်ၸႂ်ၶႃႈဢမ်ႇလီလႆႈ ဢမ်ႇယိူၼ်ႉလႆႈမိူၼ်ၼင်ႇယၢမ်းၼႆႉၵူၺ်းၶႃႈဢေႃႈ။ ၵေႃႈ ဢိူဝ်ႈၼႃႈ လွင်ႈၼၼ်ႉတႄႉ တီႈၸၢႆးၸၢႆးၵေႃႈ လုင်းတေလၢတ်ႈတေသင်ႇသွၼ်ပၼ်လႆႈ တေဢမ်ႇပၼ်ပဵၼ်ထႅင်ႈၼႃႈ တမ်းၸႂ်လႃႈ ၸၢႆးၼွင်ႉ။